ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ တေမႃးသွၼ်လိၵ်ႈတႆးၸွမ်းၵၼ် ဝၼ်းလိၼ်ဝၼ်းဝတ်းၶႃႈၼေႃႈ။ ဢၼ်ၵူတ်းလၢႆႉၵေႃႈ ၵူတ်းသျႄးၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်း ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၼႆၶႃႈၼေႃႈ။ ဢၼ်ၶိုင်ႈၵမ်ႈၼမ်ၶႃႈၼေႃႈ ပႆႇလႆႈၵူတ်းတိတ်းတၢမ်းၵၼ်ဝႆႉၼႆၶႃႈၼေႃႈ။ ၶေႃႈ 1 ၶႃႈ။ ၸ တိုတ်ႉတၢင်ႇ ၼ ၽႅတ်ႈ ယၵ်း ၸိုၼ်ႈ၊ ၸ ၵ ၵိၼ်း ၸႂ်၊ ၸိုၼ်ႈၸႂ်။ တ ဢႃ ယၵ်းၸမ်ႈ တႃႈ၊ ၸိုၼ်ႈၸႂ်တႃႈ။ မ တိုတ်ႉသွင်တၢင်ႇ မ ၽႅတ်ႈ ယၵ်းၸမ်ႈ မိူဝ်ႈ၊ ၸိုၼ်ႈၸႂ်တႃႇမိူဝ်ႈ။ ၼ ၵႆၶိုၼ်း ၸမ်ႈတႂ်ႈ ၼႆႉ၊ ၸိုၼ်ႈၸႂ်တႃႇမိူဝ်ႈၼႆႉ။ ၶေႃႈ 2 ႁ တိုတ်ႉသွင် ၸမ်ႈတႂ်ႈ ႁူႉ၊ တ တိုတ်ႉတၢင်ႇ ၼ ၽႅတ်ႈ ယၵ်းၸမ်ႈ တိုၼ်ႈ၊ ႁူႉတိုၼ်ႈ။ ယ ဢႃ ယၵ်း ယႃႇ၊ ႁူႉတိုၼ်ႈယႃႇ။ ၵ ၵႆၶိုၼ်း ၸမ်ႈတႂ်ႈ ၵႆႉ၊ ႁူႉတိုၼ်ႈယႃႇၵႆႉ။ ဢေသႂ်ႇ ယ ဢႃ ၸမ်ႈၼႃႈ ယေႃး၊ ႁူႉတိုၼ်ႈယႃႇၵႆႉယေႃး။ ဢေႃႈၶႃႈ ပေႃးဢၢၼ်ႇထႅဝ်ယဝ်ႉ မႃးဢဝ်ငဝ်းၶိုၼ်း မႃးဢဝ်ငဝ်းၶိုၼ်းၼႆၶႃႈၼေႃႈ။ ၸိုၼ်ႈၸႂ်တႃႇမိူဝ်ႈၼႆႉ ႁူႉတိုၼ်ႈယႃႇၵႆႉယေႃး ၼႆၶႃႈၼေႃႈ။ ၶေႃႈ 3 ၼ မ ၽႅတ်ႈ ၸမ်ႈတႂ်ႈ ၼမ်ႉ၊ တ တိုတ်ႉတၢင်ႇ ၼ ၽႅတ်ႈ ယၵ်းၸမ်ႈ တိုၼ်ႈ၊ ၼမ်ႉတိုၼ်ႈ။ ႁ တိုတ်ႉသွင် ၸမ်ႈတႂ်ႈ ႁူႉ၊ ၼမ်ႉတိုၼ်ႈႁူႉ။ ၵ ၵႆၶိုၼ်း ၸမ်ႈတႂ်ႈ ၵႆႉ၊ ၼမ်ႉတိုၼ်ႈႁူႉၵႆႉ။ ဢေသႂ်ႇ မ ၸမ်ႈၼႃႈ မေႃး၊ ၼမ်ႉတိုၼ်ႈႁူႉၵႆႉမေႃး။ ၸိုၼ်ႈၸႂ်တႃႇမိူဝ်ႈၼႆႉ ႁူႉတိုၼ်ႈယႃႇၵႆႉယေႃး၊ ၼမ်ႉတိုၼ်ႈႁူႉၵႆႉမေႃး ၼႆၶႃႈၼေႃႈ။ ၶေႃႈ 4 ဢ မ ၽႅတ်ႈ ယၵ်း ဢမ်ႇ၊ ႁ တိုတ်ႉသွင် ၸမ်ႈတႂ်ႈ ႁူႉ၊ ဢမ်ႇႁူႉ။ တ တိုတ်ႉတၢင်ႇ ၼ ၽႅတ်ႈ ၸမ်ႈၼႃႈ တိုၼ်း၊ ဢမ်ႇႁူႉတိုၼ်း။ ၶ ဢပွတ်း ၵႆၶိုၼ်း ၶၢႆ၊ ဢမ်ႇႁူႉတိုၼ်းၶၢႆ။ ဢေသႂ်ႇ ပ ၸမ်ႈၼႃႈ ပေႃး၊ ဢမ်ႇႁူႉတိုၼ်းၶၢႆပေႃး။ ဢဝ်ငဝ်းၶိုၼ်းၶႃႈၼေႃႈ။ ၸိုၼ်ႈၸႂ်တႃႇမိူဝ်ႈၼႆႉ ႁူႉတိုၼ်ႈယႃႇၵႆႉယေႃး၊ ၼမ်ႉတိုၼ်ႈႁူႉၵႆႉမေႃး၊ ဢမ်ႇႁူႉတိုၼ်းၶၢႆပေႃး။ ၶေႃႈ 1 ထႅင်ႈၵမ်းၼႆၶႃႈၼေႃႈ။ ၸိုၼ်ႈၸႂ်တႃႇမိူဝ်ႈၼႆႉ ႁူႉတိုၼ်းယႃႇၵႆႉယေႃး၊ ၼမ်ႉတိုၼ်ႈႁူႉၵႆႉမေႃး၊ ဢမ်ႇႁူႉတိုၼ်းၶၢႆပေႃး။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၼႆၶႃႈၼေႃႈ။ ၶိုင်ႈၵမ်ႈၼမ် ပႆႇလႆႈၵူတ်းတိတ်းတၢမ်းၵၼ်ဝႆႉၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈ ၽႂ်သူၼ်ၸႂ် ပပ်ႉလိၵ်ႈတႆးၼႆၵေႃႈ ၶႃႈၵေႃႈမီးၶၢႆပၼ်ယူႇၼႆၶႃႈၼေႃႈ။ တွင်ႈတၵ်ႉမႃးထၢမ်ၵၼ်လႆႈၼႆၶႃႈၼေႃႈ။ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးဝႆႉၶႃႈၼေႃႈ။ ပေႃးဝႃႈ ၵူတ်းလၢႆႉ ၵူတ်းသျႄးၼႆၵေႃႈ ပၼ်ႁႅင်းၵၼ် ဝၼ်းၼိုင်ႈ ဝၼ်းၼွၼ်းၼၼ်ႉၼႃႇၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။